တေႁဵတ်းႁိုဝ်လဵၼ်ႈ ၼႆႉၵေႃႈ ၶႃႈတေၶိုၼ်းမႃးလူင်းၶလိပ်ႉထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မီးၵႃႈၼႆႉၼိုင်ႈၼႆၶႃႈၼႃႇ။ ၵႂ်ႈထူပ်းၵၼ်ၼႂ်းၶလိပ်ႉၼႃႈၼႃႈၼႆၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။ ပေႃးဢူၺ်းၵေႃႉၶဝ်သူၼ်ၸႂ်ၶလိပ်ႉ ၵဵဝ်ႇၵပ်းၵၢၼ်ႁႃငိုၼ်းဢွၼ်ႇလၢႆးၶႃႈၼေႃႈ ယႃႇပေလိုမ်းတိတ်းတၢမ်းဝႆႉပၼ် ၶျွင်ႈယူႇထုပ်ႉၼႆႉၼႆၶႃႈၼေႃႈ။ ၵေႃႈၼႂ်းၾဵတ်ႉၵေႃႈလႆႈၼႆၶႃႈ တိတ်းတၢမ်းဝႆႉၼႂ်းၾဵတ်ႉၵေႃႈလႆႈ ပိူဝ်ႈႁၼ်ၼႂ်းၾဵတ်ႉၼႆၶႃႈၼေႃႈ။ ၶႃႈၵေႃႈတေမႃးလူင်းပၼ်ၼႆၶႃႈၼေႃႈ တေမႃးဢပ်ႉတဵတ်ႉပၼ် ဝႃႈ ယၢမ်းၼႆႉမၼ်းပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၼႆၶႃႈၼေႃႈ။ ၶႃႈၵေႃႈတေမႃးလူင်းပၼ်ဢူၺ်းၵေႃႉၶဝ်ၼႆၶႃႈ ဢူၺ်းၵေႃႉၶဝ်သူၼ်ၸႂ်ၼၼ်ႉၼႆၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။